ၽႃႇဝ ဢၼ်ဢမ်ႇၸၢင်ႈဝႄႈလႆႈ။ ပေႃးမီးလွင်ႈၵိူတ်ႇၵေႃႈ ႁူႉတေမီးလွင်ႈတၢႆ၊ မီးဝၼ်းႁၵ်ႉၵေႃႈ တေမီးဝၼ်းၸင်း၊ မီးဝၼ်းထူပ်းၵၼ်ၵေႃႈ ႁူႉတေမီးဝၼ်းယၢၼ်ၵၼ်ဢေႃႈ။ မီးဝၼ်းထူပ်းၵၼ်ၵေႃႈ ႁူႉတေမီးဝၼ်းယၢၼ်ၵၼ်ၶိုၼ်း။ ၼမ်ႉဢၼ်သုင်ၶိုၼ်ႈၼၼ်ႉၵေႃႈ မၼ်းၸၢင်ႈမေႃယွမ်းလူင်းၶိုၼ်းဢေႃႈ။ ပေႃးဢမ်ႇမီးဝၼ်းတၢႆၵေႃႈ တေႁဵတ်းႁိုဝ်မီးတၢင်းၵိူတ်ႇလႆႈလႃႇ။ ၵူႈလွင်ႈၵူႈဢၼ်ၼၼ်ႉ မၼ်းတိုၼ်းလႅၵ်ႈလၢႆႈၸွမ်းၶၢဝ်းယၢမ်းမၼ်းဢေႃႈ။ ၼႂ်းလေႃးၵႃႉလူင်ၼႆႉ ဢမ်ႇမီးလွင်ႈသင်ဢၼ်မၼ်ႈၵိုမ်း။ လွႆၼမ်ႉၵၢမ်ႇလူင်ၼၼ်ႉၵေႃႈ ၸၢင်ႈမေႃၸိူမ်ယၢႆႈ ယဵၼ်းပဵၼ်ၼမ်ႉၵႂႃႇဢေႃႈ။ ၼမ်ႉသမုတ်ႉတရႃႇလူင်ၼၼ်ႉၵေႃႈ ၸၢင်ႈမေႃယဵၼ်းပဵၼ် လွႆၼမ်ႉၵၢမ်ႇမိူၼ်ၵၼ်။ လွင်ႈတၢင်းတၢႆၼၼ်ႉၵေႃႈ ၵူၼ်းႁဝ်းၵူႈၵေႃႉ ဢမ်ႇမီးၽႂ်ဝႄႈလွတ်ႈလႆႈ။ ၵွပ်ႈၼၼ်လႄႈ ႁႂ်ႈမေႃပွႆႇဝၢင်း ၵူႈလွင်ႈလွင်ႈသေ ၶတ်းၸႂ်ႁဵတ်းၵၢၼ် တႃႇၼ သီႇလ ၽႃႇဝၼႃႇ ႁဵတ်းလွင်ႈလီဝႆႉၼမ်ၼမ်လႄႈ မိူဝ်ႈပႆႇတၢႆၼၼ်ႉ